မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း တီႈလႆႈဝႃႈပဵၼ်ၶၢဝ်ႇယႂ်ႇၶႃႈၼႃႇ ပၼ်ႁႃလူင် လွင်ႈတၢင်းႁၵ်ႉတၢင်းပႅင်းၶႃႈ ၾၢႆႇၽူႈယိင်း ၾၢႆႇၽူႈၸၢႆး ယဝ်ႉၵေႃႈ ၵဵဝ်ႇလူၺ်ႈလွင်ႈ ငိုၼ်းတၢင်ႇၽိူၼ် ငိုၼ်းၾၢၵ်ႇၶမ်းၾၢၵ်ႇ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼႃႇ။ ပီႈၼွင်ႉၶႃႈ မၢင်ၵေႃႉၵေႃႈဝႃႈ ဢလူဝ်း ပဵၼ်ၶၢဝ်ႇငၢဝ်းဢီႈသင်လူင်လၢင်လႃႇၼႆ ၸိူင်ႉၼႆၵေႃႈ ဢဝ်မႃးလၢတ်ႈၼႄၵၼ်ႁႃႉၼႆၶႃႈ။ ၵူၺ်းၵႃႈ ၶႃႈႁၼ်ထိုင်ဝႃႈ ၶၢဝ်ႇႁူဝ်ၼႆႉ တေၸၢင်ႈပဵၼ်တွၼ်ႈသွၼ်ပၼ် တွၼ်ႈတႃႇၵူၼ်းတင်းၼမ်ယူႇၼႆၶႃႈၼေႃႈ။ ႁဝ်းၶႃႈမႃးႁပ်ႉထွမ်ႇၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼႃႇ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းတၢင်းၾၢႆႇၼၢင်းယိင်းၶႃႈဢေႃႈ။ ၼႆႉၵေႃႈမီးမႄႈၾၢႆႇၸဝ်ႈသၢဝ်ၶႃႈၼႃႇ ၶဝ်ၼႆႉၵေႃႈ လႆႈမႃးတိူင်ႇလၢတ်ႈတီႈတၢင်းၽူႈသိုဝ်ႇၶၢဝ်ႇၶဝ် ၵဵဝ်ႇၵပ်းလူၺ်ႈလွင်ႈဝႃႈ ၾၢႆႇၽူႈၸၢႆးၼႆႉ မၼ်ႈလုၵ်ႈယိင်းၶဝ်ဝႆႉၵေႃႈ ပေႃးတၢင်းႁိုင်ယဝ်ႉဢႃႈ ႁဵတ်းသင်လႄႈဢမ်ႇမႃးဢဝ်သေပွၵ်ႈ ႁဵတ်းၼႆၼၼ်ႉၼႃႇၼေႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈထီႉ 6 ပီ 2025 ၶႃႈ မီးၼၢင်းသၢဝ်ဢေႇ ဢႃႇယုလႆႈ 43 ပီ ပဵၼ်ၵူၼ်းဝၢၼ်ႈတီႈၸႄႈဝဵင်းထုင်ႉၾူၼ် ၸႄႈတွၼ်ႈဢူႇတွၼ်းထႃးၼီးၶႃႈ။ ၶဝ်ၼႆႉၵေႃႈ လႆႈၵႂႃႇႁူပ်ႉထူပ်းၽူႈသိုဝ်ႇၶၢဝ်ႇ ပေႃးယဝ်ႉၵေႃႈ ႁဵပ်ႇပဵၵ်ႉၶျူၺ်ႉတူၺ်းၼႆၶႃႈ ၵဵဝ်ႇၵပ်းလူၺ်ႈလွင်ႈဝႃႈ ထုၵ်ႇၺႃးယၢတ်ႈပီႈၼွင်ႉၾၢႆႇၽူႈၸၢႆးၼႆႉ မႃးမၼ်ႈလုၵ်ႈယိင်းသၢဝ်ၶဝ်ဝႆႉ ပေႃးယဝ်ႉၵေႃႈ လၢတ်ႈဝႃႈ ထႅင်ႈၶၢဝ်းတၢင်း 1 ပီ တေမႃးႁဵတ်းပွႆးပၢင်ၶႅၵ်ႇ။ ၵူၺ်းၼႃႇ မိူဝ်ႈလဵဝ်ၼႆႉ ၶၢဝ်းယၢမ်းၵေႃႈ ၽၢၼ်ႇပူၼ်ႉၵႂႃႇယဝ်ႉ ယင်းဢမ်ႇပႆႇမႃးႁဵတ်းပၢင်ပွႆး ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ လိူဝ်ႁဵတ်းၼၼ်ႉၼႆႉၵေႃႈ ပဵၼ်မႄႈၵေႃႈ ၸဵပ်းၸႂ်ၼႃႇၼႆၶႃႈဝႃႈ မႄႈၾၢႆႇၽူႈၸၢႆးၼႆႉ လၢတ်ႈဝႃႈ လုၵ်ႈယိင်းၶဝ်ၼၼ်ႉ ၶီႈၶၢၼ်ႉၼႃႇ မႃးဢဝ်လုၵ်ႈယိင်းသူမိူဝ်းၶိုၼ်းလႃႈ ႁဵတ်းၼႆၼေႃႈ။ ၵမ်းၼႆႉ မႄႈၵေႃႈဝႃႈ ႁမ်ႉတေႁဵတ်းႁႂ်ႈ ႁမ်ႉတေႁႂ်ႈမႄႈၵႂႃႇဢဝ်လုၵ်ႈၶိုၼ်းလႆႈၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ လုၵ်ႈယိင်းလႄႈလုၵ်ႈၸၢႆးၼႆႉ ပိူၼ်ႈႁၵ်ႉၵၼ် ပိူၼ်ႈသမ်ႉပေႃးယူႇၸွမ်းၵၼ်ယဝ်ႉ ႁဵတ်းၼႆၼႃႇ။ လုၵ်ႈယိင်းၼႆႉ ၵႂႃႇယူႇၸွမ်းၶဝ် ၵႂႃႇယူႇႁိူၼ်းၾၢႆႇၽူႈၸၢႆး ၸဵမ်မိူဝ်ႈႁဵၼ်းယဝ်ႉ ၵႂႃႇယူႇလႆႈပဵၼ်ပီယဝ်ႉ ယူႇမႃးလွၵ်ႇမႃးလၢႆး ႁဵတ်းၵေႃႈ တေႁႂ်ႈၵႂႃႇႁပ်ႉလုၵ်ႈယိင်းမႃးၶိုၼ်းၼႆႉ မၼ်းတေႁိုဝ်ပဵၼ်မဵဝ်းမၼ်းယဝ်ႉလႃႇ။ ၽူႈယႂ်ႇၵူၼ်းလူင် ဢုပ်ႇဢူဝ်းတူၵ်းလူင်းၵၼ် ႁဵတ်းၵေႃႈ ဢမ်ႇႁဵတ်းသင်ၸွမ်းၼင်ႇၼႆၼႆႉ မၼ်းၵိုင်ႇလီပဵၼ်ၼေႃႈၼႆ။ ဢၼ်ၼႆႉ ၾၢႆႇမႄႈၽူႈယိင်းၶဝ်ၼႆႉၵေႃႈ မႃးလၢတ်ႈၸိူင်ႉၼႆၼႆၶႃႈၼႃႇ။ ပေႃးယဝ်ႉၵေႃႈ လၢတ်ႈဝႃႈ လုၵ်ႈယိင်းၶဝ်ၼႆႉ ၸိုဝ်ႈႁွင်ႉဝႃႈ ၼၢင်းသၢဝ်ပီႇ ဢႃႇယုလႆႈ 23 ပီ ၶဝ်ၼႆႉၵေႃႈ မၼ်ႈၵၼ်တင်း ၼၢႆးဢဵၵ်ႇ ဢႃႇယုလႆႈ 23 ပီ ဢႃႇယုဢသၢၵ်ႈၶဝ်ၼၼ်ႉတႄႉၵေႃႈ ပဵင်းၵၼ်ၼၼ်ႉၼေႃႈ။ ၶဝ်ၼႆႉၵေႃႈ လႆႈၸတ်းႁဵတ်းဢၼ်မၼ်ႈၵၼ် ဝႃႈသင်ဝႃႈၸိူဝ်းၼႆႉ မိူဝ်ႈၽွင်းလိူၼ်ထူၼ်ႈထီႉ 5 ပီ 2024 ၸႂ်ႈ 2024 မိူဝ်ႈ 1 ပီတီႈပူၼ်ႉမႃး ၸိူင်ႉၼႆၵေႃႈ မီးၽူႈယႂ်ႇၵူၼ်းလူင် တင်းၾၢႆႇၼၢင်းယိင်း တင်းၾၢႆႇၽူႈၸၢႆး မႃးၼႆႉ သမ်ႉပေႃးတဵမ်ႁိူၼ်းလူင်ဝႆႉဢေႃႈၶႃႈ။ ပၢင်ပွႆးမၼ်ႈၶဝ်ၼၼ်ႉတႄႉၵေႃႈ ၸတ်းႁဵတ်းတီႈႁိူၼ်း ဢၼ်မီးဝႆႉယူႇတီႈၼႂ်းၸႄႈဝဵင်းထုင်ႉၾူၼ်ၶႃႈ။ တူၵ်းလူင်းငိုၼ်းတွင်းၵၼ်ၼႆႉတႄႉၵေႃႈ ငိုၼ်းၼႆႉ တေလႆႈဝႃႈ 200,000 ဝၢတ်ႇ ႁဵတ်းၼႆၼႃႇ။ မိူဝ်ႈၽွင်းဝၼ်းမၼ်ႈၼၼ်ႉတႄႉၵေႃႈ ပၼ်ဝႆႉ 50,000 ဝၢတ်ႇ ၸိူင်ႉၼႆၶႃႈဢေႃႈ။ တီႈၼႂ်းပၢင်ပွႆးၼၼ်ႉၶႃႈ ၵေႃႈမီးယၢတ်ႈပီႈၼွင်ႉၾၢႆႇၽူႈၸၢႆး မႃးၶဝ်ႈႁူမ်ႈတင်းၼမ်တင်းလၢႆၶႃႈၼႃႇ။ ယဝ်ႉၵေႃႈ ၶဝ်ၼႆႉၵေႃႈ ပၼ်ၶေႃႈမၼ်ႈၵႅၼ်ႇဝႃႈ ထႅင်ႈ 1 ပီၼႆႉ တေၸတ်းႁဵတ်းပွႆးပၢင်ၶႅၵ်ႇႁႂ်ႈၼႆ။ ၵူၺ်းၵႃႈဝႃႈ ၵေႃႉပဵၼ်မႄႈၾၢႆႇၽူႈၸၢႆးတႄႉၵေႃႈ ဢမ်ႇလႆႈမႃးႁူမ်ႈၸွမ်း ၵွပ်ႈပိူဝ်ႈဝႃႈ ႁဵတ်းၵၢၼ်မီးဝႆႉယူႇတီႈမိူင်းထႆႇဝၼ်ႇ ႁဵတ်းၼႆ။ ၵူၺ်းၵႃႈဝႃႈ ၶဝ်ၼႆႉၵေႃႈ လႆႈႁူႉၸွမ်းလွင်ႈတၢင်းပိူင်ပဵၼ်မၼ်းမူတ်းၼႆဝႃႈၼႃႇ။ ၵမ်းၼႆႉ ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇလႆႈ 1 ပီယဝ်ႉဝႃႈ ၶၢဝ်ႇငၢဝ်းမၼ်းၵေႃႈ ယဵၼ်သႅပ်ႇယဵၼ်သွႆၶႃႈၼေႃႈ။ လွင်ႈဝႃႈတေမႃးႁဵတ်းပွႆးဝႃႈႁင်ဝႃႈၸိူင်ႉၼႆၵေႃႈ ယဵၼ်သႅပ်ႇယဵၼ်သွႆ ႁဵတ်းၼႆႁဵဝ်ႉၵေႃႈ ၵေႃႉပဵၼ်မႄႈၾၢႆႇၼၢင်းယိင်းၼႆႉၵေႃႈ ဢမ်ႇႁၢၼ်ႉၸႂ်သေ ထိုင်တီႈပေႃးလႆႈၵႂႃႇတိူင်ႇလၢတ်ႈတီႈတၢင်းၽူႈသိုဝ်ႇၶၢဝ်ႇၶဝ် ႁဵတ်းၼႆၶႃႈၼႃႇ။ မႄႈၾၢႆႇၼၢင်းယိင်းလၢတ်ႈထႅင်ႈဝႃႈ လုၵ်ႈယိင်းသၢဝ်ၶဝ် လႄႈတင်းလုၵ်ႈၸၢႆးမၢဝ်ႇၼၼ်ႉၼႆ ၶဝ်ၼႆႉၵေႃႈ ယူႇၸွမ်းၵၼ် ၶဝ်ၵေႃႈႁၵ်ႉပႅင်းၵၼ် ဝႃႈႁင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉသမ်ႉ ႁဵတ်းသင်လႄႈသမ်ႉ ႁဵတ်းၸွမ်းၼင်ႇၶေႃႈဢၼ်တူၵ်းလူင်းၵၼ်ဝႆႉ ၵူၺ်းဢမ်ႇၵႃး ၾၢႆႇမႄႈၽူႈၸၢႆးသမ်ႉ ပႆႇဝႃႈ ႁႂ်ႈၵႂႃႇႁပ်ႉဢဝ်လုၵ်ႈယိင်းမႃးၶိုၼ်း ၸိူင်ႉၼႆႁဵတ်းၼႆ ၶဝ်တႄႉၵေႃႈ ဢမ်ႇယွမ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းတေတိူဝ်ႉ ၵုင်ႇသိၵ်ႉၶႃႇလႄႈ သရေႇၼႃႈတႃၶွင်ၼၢင်းယိင်း ႁဵတ်းၸိူင်ႉၼႆၼႃႇ။ ၾၢႆႇၼၢင်းယိင်းၼႆႉၵေႃႈ လႆႈလၢတ်ႈၼႄသဵၼ်ႈတၢင်း ႁႂ်ႈလိူၵ်ႈသွင်သဵၼ်ႈၶႃႈ။ သဵၼ်ႈထီႉၼိုင်ႈၼႆႉ ႁႂ်ႈၸတ်းႁဵတ်းပွႆးပၢင်ၶႅၵ်ႇၵူပ်ႉၵူႈလႄႈဝႃႈ။ ယဝ်ႉၵေႃႈ ထီႉသွင်ၼႆႉၵေႃႈ ဢမ်ႇႁဵတ်းပွႆးပၢင်ၶႅၵ်ႇၵေႃႈ ဢမ်ႇပဵၼ်သင် ၵူၺ်းၵႃႈဝႃႈ ပၼ်မႃးထႅင်ႈငိုၼ်း 50,000 ထိုင် 100,000 ဝၢတ်ႇ ယွၼ်ႉပိူဝ်ႈဝႃႈ ၶဝ်တူၵ်းလူင်းၵၼ်ဝႆႉၼၼ်ႉ ငိုၼ်းၾၢၵ်ႇမၼ်းၼႆႉ 200,000 ၼၼ်ႉၼႃႇၼေႃႈ။ မိူဝ်ႈၽွင်းၼၼ်ႉ ႁမ်ႉပၼ်ဝႆႉ 50,000 ၵူၺ်း ၵေႃႈမႃးပၼ်ထႅင်ႈ 50,000 ထိုင် 100,000 လႄႈ ႁဵတ်းၼႆၼေႃႈ။ ယဝ်ႉၵေႃႈ မတ်ႉမိုဝ်းၵၼ်ၼႆသင်ၵေႃႈယဝ်ႉ ဝႃႈဢမ်ႇလူဝ်ႇလႆႈႁဵတ်းပွႆးႁဵတ်းလၢမ်းသင် ဢမ်ႇလူဝ်ႇႁဵတ်းပွႆးပၢင်ၶႅၵ်ႇသင် ဝႃႈႁင်ဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ ယဝ်ႉၵေႃႈ ဢၼ်မႄႈၶွင်ၾၢႆႇၼၢင်းယိင်းၵေႃႈလၢတ်ႈဝႃႈ ၶဝ်ၵေႃႈဢမ်ႇလႆႈယွၼ်းပူၼ်ႉတီႈပူၼ်ႉလႅၼ်မၼ်းၼႃႇလူး ၶဝ်ၼႆႉၵေႃႈ ၵူၺ်းၶႂ်ႈႁႂ်ႈလုၵ်ႈယိင်းၶဝ်ၼၼ်ႉ မီးသရေႇၼႃႈတႃဝႃႈသင်ဝႃႈ ၸိူင်ႉၼၼ် ႁဵတ်းၼၼ် ႁဵတ်းၼႆဢႃႇၼေႃႈ။ ဢေႃႈၶႃႈ ၼႂ်းၾၢႆႇၼၢင်းယိင်းတႄႉၵေႃႈ လၢတ်ႈႁဵတ်းၸိူင်ႉၼႆၶႃႈၼႃႇ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၶႃႈၼေႃႈ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉ ပိူၼ်ႈၼႆႉၵေႃႈ လႆႈၵႂႃႇတွင်ႈထၢမ် ဢၼ်ပဵၼ်မႄႈၾၢႆႇၽူႈၸၢႆးၶႃႈ။ မႄႈၾၢႆႇၽူႈၸၢႆးၼႆႉၵေႃႈ လၢတ်ႈဝႃႈ ဢၼ်ပဵၼ်မၢဝ်ႇသၢဝ်သွင်ၵေႃႉၼႆႉၶႃႈၼႃႇ ၶဝ်ၼႆႉၵေႃႈ လႆႈႁၵ်ႉၵၼ်မႃး ၶၢဝ်းတၢင်းၵေႃႈ မွၵ်ႈ 2 ထိုင် 3 ပီ ၸိူင်ႉၼၼ်ၼႃႇဝႃႈ။ ၾၢႆႇၼၢင်းယိင်းၼႆႉ မႃးယူႇတီႈႁိူၼ်းၽူႈၸၢႆး တင်ႈတႄႇမိူဝ်ႈပၢၼ်ႁဵၼ်းလိၵ်ႈၼၼ်ႉၼႃႇဝႃႈ။ ဝႃႈပေႃႈမႄႈၾၢႆႇၽူႈၸၢႆး ႁႂ်ႈမၼ်းပွၵ်ႈမိူဝ်းၵႂႃႇၶိုၼ်းတီႈႁိူၼ်းၶဝ်ၵေႃႈ ဢမ်ႇယွမ်းပွၵ်ႈဢႃႇၼေႃႈ။ ယၢတ်ႈပီႈၼွင်ႉၾၢႆႇၼၢင်းယိင်းၵေႃႈ ၸင်ႇလႆႈမႃးယွၼ်း ဢၼ်တၢင်းၾၢႆႇၽူႈၸၢႆးဝႃႈ မၼ်ႈဝႆႉႁေလႄႈ ဝႃႈသင်ႁေလႄႈ ႁဵတ်းၸိူင်ႉၼၼ်ၼႆၼေႃႈ။ ၵမ်းၼႆႉၵေႃႈ ယိုၼ်ယၼ်ဝႃႈ ဢမ်ႇယၢမ်ႈလၢတ်ႈၼႃႇၼေႃႈ ဝႃႈတေႁဵတ်းပွႆးပၢင်ၶႅၵ်ႇ ၼႂ်းၶၢဝ်းတၢင်း 1 ပီ မိူဝ်ႈဝၼ်းၶဝ်မၼ်ႈၼၼ်ႉ ဢၼ်ၶေႃႈၵိၼ်ၵႅၼ်ႇ ဢၼ်ဝႃႈထႅင်ႈ 1 ပီ တေႁဵတ်းပွႆးပၢင်ၶႅၵ်ႇၼႆ ဢမ်ႇလႆႈလၢတ်ႈဝႆႉၼႆ။ ဢၼ်တင်းမၢဝ်ႇသၢဝ်သွင်ၵေႃႉၼၼ်ႉ ၶဝ်တေႁႃငိုၼ်းၵၼ်ႁင်းၵေႃႉလဵဝ်ႁေၵေႃႈ ၶဝ်တေႁိုဝ်ၵေႃႈ ၶဝ်တေၶပ်းၶိုင်ႁဵတ်းၵႂႃႇ ဝႃႈသင်ဝႃႈ ႁဵတ်းၸိူင်ႉၼႆ။ ၾၢႆႇမႄႈၽူႈၸၢႆးၵေႃႈ သမ်ႉမီးၼႃႈတီႈပုၼ်ႈၽွၼ်း တီႈလူဝ်ႇလႆႈလုမ်းလႃးတူၺ်းထိုင်ပေႃႈ တီႈဢၼ်ဢမ်ႇယူႇလီဝႆႉယူႇ ဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၼေႃႈ။ ၼွၵ်ႈလိူဝ်သေၼၼ်ႉၶႃႈ မႄႈၽူႈၸၢႆးၼႆႉၵေႃႈ ယင်းလၢတ်ႈထႅင်ႈဝႃႈ ၶႂ်ႈလႆႈငိုၼ်းႁႃႉ ပေႃးၶႂ်ႈလႆႈငိုၼ်းၵေႃႈ ဢဝ်မၢႆပၢၼ်ႇမႃးလႄႈ တေဢူၼ်းပၼ် 100,000 ဝႃႈ ႁူမ်ႈပႃးတီႈဢၼ်မၼ်ႈဝႆႉၼၼ်ႉ 50,000 ႁဵတ်းၼႆၼေႃႈ။ ပေႃးယဝ်ႉၵေႃႈ မႃးဢဝ်လုၵ်ႈယိင်းသူ ပွၵ်ႈၵႂႃႇပႃးၸွမ်းႁေဝႃႈ ၾၢႆႇမႄႈၽူႈၸၢႆးၼႆႉ ဝႃႈႁဵတ်းၸိူင်ႉၼႆၼႃႇ။ ၵမ်းၼႆႉၵေႃႈ လၢတ်ႈထႅင်ႈဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉၶႃႈၼေႃႈ မႄႈၾၢႆႇယိင်းၼႆႉၵေႃႈ ၵႆႉၵႆႉသိုပ်ႇၾူၼ်းမႃး ဢဝ်ငိုၼ်းတီႈလုၵ်ႈၶူၺ်ၼေႃႈ ၵႂႃႇၼိုင်ႈၵမ်းလႆႈ 10,000 ဝႃႈ 20,000 ဝႃႈ ၸိူဝ်းၼႆႉ ဢဝ်ၵႂႃႇဢဝ်ၵေႃႈ တီႈတႄႉမၼ်းၼႆႉ မၼ်းၵေႃႈလူဝ်ႇလႆႈၶဝ်ႈပႃးငိုၼ်း တီႈဢၼ်တူၵ်းလူင်းၵၼ်ဝႆႉၼၼ်ႉ ယင်းဢမ်ႇၸႂ်ႈၼႄ ႁဵတ်းၼႆၼၼ်ႉၼႃႇၼေႃႈ။ ယဝ်ႉၵေႃႈ လၢတ်ႈထႅင်ႈဝႃႈ လုၵ်ႈယိင်းသူၼႆႉၵေႃႈ ၶီႈၶၢၼ်ႉၼႃႇၼေႃႈ မႃးယူႇႁိူၼ်းၼႆႉ ႁိူၼ်းၼႆႉ ယေးၵေႃႈ ဢမ်ႇၽဵဝ်ႈဢမ်ႇပတ်း ပွႆႇပၼ်ႁႂ်ႈမၼ်းႁုၵ်ႉ မၼ်းမၢၵ်ႇ မၼ်းမိူဝ်ႇ ၶဝ်ႈၽၵ်းၵေႃႈ ႁဵတ်းဢမ်ႇပဵၼ် ဢမ်ႇမေႃႁဵတ်း လိူဝ်ႁဵတ်းၼၼ်ႉၵူၺ်း ဢမ်ႇၵႃး ဢဝ်မႅဝ်းမႃးလဵင်ႉပဵၼ်သီႇတူဝ် တေလႆႈဝႃႈ ၶီႈယဵဝ်ႈမႅဝ်း သမ်ႉမူတ်းတဵမ်ႁွင်ႈၵႂႃႇမူတ်း ဢမ်ႇၵဵပ်းဢမ်ႇၽဵဝ်ႈ ဝူၺ်ႇၼႃႇ ဝႃႈသင်ဝႃႈ ၸိူဝ်းၼႆႉၼႃႇၼေႃႈ ႁႂ်ႈပိူၼ်ႈမႃးႁဵတ်းပၼ် ဝႃႈသင်ဝႃႈ ႁဵတ်းၸိူင်ႉၼႆ ႁဵတ်းၼႆၼေႃႈ။ ၵမ်းၼႆႉ ၶဝ်ၼႆႉၵေႃႈ ၼႄပႃးၶေႃႈၵႂၢမ်း တီႈဢၼ်မႄႈၾၢႆႇၽူႈယိင်းသူင်ႇမႃးဝႃႈ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼေႃႈ။ ဢေႃႈ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ဝႆႉၸိူင်ႉၼင်ႇၼႆၼႆၶႃႈၼႃႇ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၶၢဝ်ႇငၢဝ်းႁူဝ်ၼႆႉ ပေႃးဝႃႈမႃးတူၺ်းၵေႃႈ မိူၼ်ႁၢင်ႈဝႃႈ သုၵ်ႉသၵ်ႉ သူၼ်ႈသိၼ်ႇသႃႇၼွင်ႉၵႂႃႇၼႆၶႃႈၼႃႇ။ ၵူၺ်းၵႃႈဝႃႈ ယုမ်ႇယမ်ဝႃႈ တေၸၢင်ႈပဵၼ်တွၼ်ႈသွၼ်ပၼ် တွၼ်ႈတႃႇၵူၼ်းလၢႆလၢႆၵေႃႉယူႇ ႁဵတ်းၸိူင်ႉၼႆၼၼ်ႉၼႃႇၼႃႇ။ ပွင်ႇဝႃႈ မႄႈၶွင်ၽူႈယိင်းတႄႉၵေႃႈ ႁၼ်ထိုင်ၵုင်ႇသရေႇၼႃႈတႃလႄႈ သရေႇၼၢင်းယိင်းၸိူင်ႉၼႆၼႃႇ။ ၵမ်းၼႆႉ လုၵ်ႈယိင်းၶဝ်သမ်ႉၵႂႃႇယူႇၸွမ်းပိူၼ်ႈဝႆႉယဝ်ႉ ႁဵတ်းၸိူင်ႉၼႆၼေႃႈ။ လွင်ႈတၢင်းၼႆႉတႄႉ မၼ်းတေသိုပ်ႇပဵၼ်ႁိုဝ်ၵႂႃႇ ဝႃႈသင်ဝႃႈၸိူင်ႉႁိုဝ်ၼႆၵေႃႈ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇၶႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသၼုၵ်ႉဢွၵ်ႇဝႆႉၼႆၶႃႈၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ပၼ်မႃးလၢႆး ပေႃးႁၼ်ထိုင်ဝႃႈ မီးၽွၼ်းလီလႄႈ ၼင်ႇႁိုဝ်တေၸၢင်ႈပဵၼ် ၶေႃႈတွၼ်ႈသွၼ်ပၼ် တွၼ်ႈတႃႇၵူၼ်းတင်းၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼႃႇ။ ဢေႃႈၶႃႈ ငၢႆႈငၢႆႈၶႃႈၼေႃႈ ပဵၼ်ၵူၼ်းၼႆႉၵေႃႈၼႆၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ဢေႃႈ မႂ်ႇသုင်ၶႃႈ။